မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 2 3 လိူၼ် ပီ 2026 ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈ ၸၢႆးဝၼ်း ထႅင်ႈဝၼ်းၼိုင်ႈၶႃႈ။ မိူဝ်ႈၼႆႉၵေႃႈ ၶႂ်ႈမႃးၽၢၵ်ႇထိုင် ပီႈၼွင်ႉတႆးၶဝ် ဢိတ်းၼိုင်ႈၶႃႈၼေႃႈ။ ၶႃႈႁဝ်းလႆႈႁၼ်ၶလိပ်ႉလၢႆလၢႆဢၼ်ၼႆႉ လႆႈထၢမ်ၵႂႃႇတၢင်းၽူႈယႂ်ႇၵူၼ်းလူင်ႁဝ်းၶႃႈ မၢင်ၵေႃႉၼႆႉၶႃႈၼေႃႈ။ ဢၼ်တီႈမီးၶလိပ်ႉဢွၵ်ႇမႃး တီႈဢၼ် RCSS လႄႈ SSPP ႁဝ်းၶႃႈ ႁူမ်ႈႁွမ်းၸွမ်းၵၼ်ၼႆႉ မီးၵၢၼ်ၶဝ်ႈႁူမ်ႈပၢင်ပွႆး လူႇတၢၼ်းတီႈၵုၼ်ႁဵင် တီႈၵုၼ်ႁဵင်ၼၼ်ႉၶႃႈၼေႃႈ။ ၵဝ်ၶႃႈႁၼ်ထိုင်ဝႃႈ ဢၼ်ပဵၼ်ၽၢႆႇၶၢဝ်ႇမုၵ်ႉၸုမ်း မိူၼ်ၸိူင်ႉၼင်ႇ တႆးလွတ်ႈလႅဝ်းၵေႃႈလီ မိူၼ်ၸိူင်ႉၼင်ႇ SSPP Info ၵေႃႈလီၼႆႉၶႃႈၼေႃႈ။ ၵမ်းၼႆႉ ႁဝ်းၶႃႈမႃးထတ်းတူၺ်း မိူၼ်ၸိူင်ႉၼင်ႇ ၶဝ်ၸိူဝ်းၼႆႉ ဢမ်ႇပႆႇႁၼ်တၢင်ႇၶႃႈၼႃႇ။ ၵူၺ်းၵႃႈ ၽၢႆႇၶၢဝ်ႇဢၼ်တၢင်းၼွၵ်ႈၼၼ်ႉ လႅတ်းၵျႃႉၶႃႈၼႃႇ။ ၵူၺ်းၵႃႈ လွင်ႈလႅတ်းဢၼ်ၽၢႆႇတၢင်ႇၶၢဝ်ႇၼၼ်ႉၼႆႉ တွင်ႈၶဝ်သမ်ႉယၢမ်ႈဝူၼ်ႉထိုင်ဝႃႈ ပေႃးၵဝ်တၢင်ႇၵႂႃႇၸိူင်ႉၼႆၼႆ တွင်ႈပိူၼ်ႈတေဢၢမ်းၵဝ်ႁႃႉ ပိူၼ်ႈတေႁၼ်ၽိတ်းၵဝ်ႁႃႉၼႆ။ ဢၼ်ပဵၼ်တႆးႁဝ်းၶႃႈတႄႉ လီယုၵ်ႉယွင်ႈ လီဢၢမ်းၼမ်ႉၸႂ်ၶဝ်ၸဝ်ႈယူႇၶႃႈ။ ၵူၺ်းၵႃႈ ဢၼ်ပိူၼ်ႈတၢင်းၼွၵ်ႈ ဢၼ်ပိူၼ်ႈပဵၼ်ပိူၼ်ႈၼၼ်ႉၶဝ် မိူၼ်ၸိူင်ႉၼင်ႇ မိူဝ်ႈလဵဝ်ၼႆႉၼႆ ပေႃးဝႃႈ RCSS လႄႈ SSPP ၼႆႉၼႆ ၵူၼ်းယူႇၼႂ်းၵႄႈၵၢင်မၼ်းၼမ်ၶႃႈၼႃႇ။ ၶႃႈႁဝ်းတေၽၢၵ်ႇပၼ်ဢိတ်းၼိုင်ႈ။ သင်ဝႃႈယုမ်ႇၵေႃႈယုမ်ႇ ဢမ်ႇယုမ်ႇၶႃႈၵေႃႈ ဢမ်ႇၸၢင်ႈဝႃႈသင်။ ၵွပ်ႈပိူဝ်ႈဝႃႈ ၵၢၼ်ပၢႆးဝူၼ်ႉၵူၼ်းႁဝ်းၼႆႉ မၼ်းပိူင်ႈၵၼ်ဝႆႉၵူႈလွင်ႈလွင်ႈၶႃႈ။ ၶႃႈႁဝ်းဢွၵ်ႇမႃးသပ်းလႅင်းၼႄလွင်ႈဝႃႈ ၸိူင်ႉၼၼ်ၸိူင်ႉၼႆၼႆ မီးဢၢႆႈဢွၵ်းတိုၼ်ႈမၢင်ၵေႃႉၶႃႈၼေႃႈ။ ဢၢႆႈဢွၵ်းတိုၼ်ႈၼိူဝ်ႁူဝ်ဢမ်ႇမီးဢွၵ်း သမ်ႉဝႃႈၵဝ်ၶႃႈၸၢႆးဝၼ်း ၶႂ်ႈယႃႉၶႂ်ႈသႄႉပိူၼ်ႈ ၶႂ်ႈႁဵတ်းႁႂ်ႈတႆးၽိတ်းၵၼ် ဢၼ်ဝႃႈၼၼ်ႉ။ ၼမ်ႉငိူဝ်ႈၸိူဝ်းၼႆႉ တႆးႁဝ်းၶႃႈ တိုၵ်ႉမီးၼမ်ၼႃႇၶႃႈၼေႃႈ မိူဝ်ႈလဵဝ်ၼႆႉ။ ဢၼ်ၵဝ်ၶႃႈၸၢႆးဝၼ်း ဢွၵ်ႇမႃးပၼ်ၾၢင်ႉၼၼ်ႉ ၵွပ်ႈသင်လႄႈ ဢွၵ်ႇမႃးပၼ်ၾၢင်ႉၶႃႈ။ ဢၼ်ၵဝ်ၶႃႈလၢတ်ႈဝႃႈ ၽူႈၶဵၼ်တႆးႁဝ်းၶႃႈၼၼ်ႉ မၼ်းတိုၵ်ႉၼမ်ၼႃႇ ဢမ်ႇထုၵ်ႇလီ ဢမ်ႇထုၵ်ႇလီတၢင်ႇၶႃႈဢေႃႈ ဢမ်ႇထုၵ်ႇလီႁဵတ်းၶႃႈဢေႃႈ ၸိူင်ႉၼႆၼႆႉ ႁမ်ႉပဵၼ်ၽၢႆႇၶႃႈႁဝ်းၽိတ်းပႅတ်ႈၶႃႈ။ ႁမ်ႉပဵၼ်ၽၢႆႇဝႃႈ ႁႂ်ႈႁဝ်း ႁမ်ႉပဵၼ်ၽၢႆႇၶႃႈဝႃႈ ႁဵတ်းႁႂ်ႈတႆးၽိတ်းၵၼ် ဢၼ်ဝႃႈၼၼ်ႉ ၼမ်ႉငိူဝ်ႈၼႆႉ တိုၵ်ႉၼမ်ၼႃႇၶႃႈ တႆးႁဝ်း။ ဝႃႈလႃႈၵေႃႈ လႆႈႁဵၼ်းၸၼ်ႉသုင်ပႅတ်ႈဢိတ်းၼိုင်ႈႁိုဝ် ပၢႆးဝူၼ်ႉဢၼ်ၸၼ်ႉတႅမ်ႇဢိတ်းႁိုဝ်ၼႆၵေႃႈ ၶႃႈဢမ်ႇႁူႉၶႃႈၼေႃႈ။ ဢၼ်ၵဝ်ၶႃႈလၢတ်ႈၼႆႉ တီႈပွင်ႇမၼ်းပွင်ႇဝႃႈ ၼိုင်ႈ မိူဝ်ႈႁဝ်းႁဵတ်းၼမ်ႉလႆတႂ်ႈၽိူင်း ၼမ်ႉၼၼ်ႉ မိူဝ်ႈမၼ်းလႆတႂ်ႈၽိူင်းၼၼ်ႉ တွင်ႈသူႁၼ်ၼႄၼိူဝ်ၽိူင်းၼၼ်ႉဝႃႈ တႂ်ႈၽိူင်းၼၼ်ႉမီးၼမ်ႉ။ သူဢမ်ႇႁၼ်လႆႈတူၺ်းတႃႉ သူဢမ်ႇႁၼ်လႆႈၶႃႈ။ မိူဝ်ႈသူယၢင်ႈၶဝ်ႈၵႂႃႇယဝ်ႉ ၸင်ႇတေႁူႉဝႃႈ တႂ်ႈၽိူင်းၼၼ်ႉမီးၼမ်ႉ။ ႁႂ်ႈမၼ်းပဵၼ်ၸိူင်ႉၼႆ ၸင်ႇတေလီၶႃႈႁႃႉ ၼႆၶႃႈၵႃႈ။ တီႈပွင်ႇမၼ်းၶႃႈၼေႃႈ။ ဢၼ်ၼႆႉ ၶႃႈတေဢွၵ်ႇမႃးသပ်းလႅင်းၼႄ။ ၵူၺ်းၵႃႈ ၸႃႉဢွၵ်းတိုၼ်ႈၼၼ်ႉၶႃႈၼႃႇ တေဢမ်ႇဝူၼ်ႉဝႃႈ ဢၼ်ၵဝ်ၶႃႈလၢတ်ႈၵႂႃႇၼၼ်ႉ ၼမ်ႉၼၵ်းမၼ်းတေၵႂႃႇၽၢႆႇဝႃႈ ဢမ်ႇၶႂ်ႈႁႂ်ႈ RCSS လႄႈ SSPP ၼၼ်ႉ ႁူမ်ႈၵၼ် ၸိူင်ႉၼႆ။ ပၢႆးဝူၼ်ႉၸၼ်ႉတႅမ်ႇၸိူဝ်းၼႆႉ ဢဝ်ဢွၵ်ႇပႅတ်ႈၼႂ်းႁူဝ်သူပႅတ်ႈဢိတ်းၼိုင်ႈၶႃႈၼေႃႈ။ ဢဝ်ဢွၵ်ႇပႅတ်ႈၼႂ်းႁူဝ်သူဢိတ်းၼိုင်ႈၶႃႈ။ ႁဝ်းႁဵတ်းၶၢဝ်ႇ ႁဝ်းလၢတ်ႈၶၢဝ်ႇၼႆႉ ဢမ်ႇၸႂ်ႈဝႃႈ ႁဝ်းတေဢဝ်ၵူၼ်းတူၺ်းမၼ်းၵူၺ်း။ ႁဝ်းလူဝ်ႇမေႃထတ်းသၢင် ႁဝ်းလူဝ်ႇမေႃႁဵတ်းႁႂ်ႈမၼ်းထုၵ်ႇမႅၼ်ႈၸွမ်းပၵ်းပိူင်။ ဢၼ်လႂ်မၼ်းတေတုမ်ႉတိူဝ်ႉ ဢၼ်လႂ်မၼ်းတေႁဵတ်းႁႂ်ႈႁဝ်းတႅၵ်ႇၵၼ် ဢၼ်လႂ်တေႁဵတ်းႁႂ်ႈႁဝ်းဢမ်ႇၸမ်ၵၼ်လႆႈၼႆ ဢၼ်ၼႆႉႁဝ်းလူဝ်ႇလႆႈဝူၼ်ႉဢၼ်ၼႆႉၶႃႈ။ ႁဝ်းလူဝ်ႇလႆႈဝူၼ်ႉၼႆႉၶႃႈ။ သမ်ႉပဵၼ်ၵူၼ်းဢွၵ်းတိုၼ်ႈလၢႆလၢႆၶႃႈ ၵမ်းၼႆႉ။ ပေႃးႁဝ်းၶႃႈမႃးလၢတ်ႈၵေႃႈ သမ်ႉဝႃႈ ၶႃႈႁဝ်းၸၢႆးဝၼ်းတေဝႃႈႁင်းသူ တေလႃႇသူၼႆၶႃႈၼေႃႈ။ ဢမ်ႇၸႂ်ႈဝႃႈ ၵူၼ်းၵူႈၵေႃႉၵေႃႉၼႆႉ ဢမ်ႇၶႂ်ႈႁႂ်ႈတႆးႁဝ်းၶႃႈၽွမ်ႉၵၼ်ၼႆ တုၵ်းယွၼ်းမႃးတႃႇသေႇၶႃႈ။ မိူဝ်ႈပိူၼ်ႈၶဝ်ႈဢုပ်ႇႁူမ်ႈႁွမ်းၸွမ်းၵၼ်ၵႂႃႇၼၼ်ႉၼႆႉ ႁဝ်းသမ်ႉတေပဵၼ်ၵေႃႉယႃႉၼႂ်းၵႄႈၵၢင် ၸိူင်ႉႁိုဝ်လႃႇၼႆ တွင်းပွင်ႇၸႂ်ၶႃႈၼႆႉ။ ဢၼ်ၵဝ်ၶႃႈၸၢႆးဝၼ်းလၢတ်ႈၼႆႉ ၶႃႈႁဝ်းတေသပ်းလႅင်းၼႄ ၶေႃႈထီႉၼိုင်ႈၼၼ်ႉ မိူၼ်ၸိူင်ႉၼင်ႇဝႃႈ RCSS လႄႈ SSPP ႁၼ်ၶဝ်ႁူမ်ႈႁွမ်းၸွမ်းၵၼ်လႄႈ ဢုပ်ႇၵၼ်လႆႈ ၵႂႃႇႁူမ်ႈပၢင်ပွႆးဢၼ်လဵဝ်ၵၼ်လႆႈ။ ၵမ်းၼႆႉ ဢၼ်ပဵၼ်ဝႃႈ မိုဝ်းထီႉသၢမ်ၼၼ်ႉ ၸွင်ႇသူႁူႉၶႃႈၼႄႇ။ မိုဝ်းထီႉၼိုင်ႈပဵၼ် RCSS မိုဝ်းထီႉသွင်ပဵၼ် SSPP ႁဝ်းၶႃႈ။ မိုဝ်းထီႉသၢမ်ၼၼ်ႉ ပဵၼ်ၽႂ်ၼႆ တွင်ႈသူယၢမ်ႈမီးဢွၵ်းဢေႃ ဢၼ်ဝူၼ်ႉၶိုတ်းတၼ်းလႆႈတီႈၼႆႈၶႃႈၼႄႇ။ ႁႃႉ တွင်ႈသူၸဝ်ႈယၢမ်ႈဝူၼ်ႉထိုင်ဝႃႈ မိုဝ်းထီႉသၢမ် ဢၼ်ဝႃႈၼႆႉ တွင်ႈဢွၵ်းဢေႃသူမီးတီႈၼၼ်ႈၶႃႈ။ ၼႂ်းဝၼ်းမိူဝ်ႈၼႆႉ ဢၼ်တီႈႁဝ်းၶႃႈလၢတ်ႈယူႇဝႃႈ RCSS လႄႈ SSPP ႁူမ်ႈၵၼ်ဢမ်ႇလႆႈ ဢၼ်ဝႃႈၼၼ်ႉ ၵွပ်ႈပိူဝ်ႈမၼ်းပဵၼ်မိုဝ်းထီႉသၢမ်ၼႆႉ ဢမ်ႇႁဵတ်းႁႂ်ႈတႆးႁဝ်းၶႃႈၼၼ်ႉ ၽွမ်ႉၵၼ်လႆႈလႄႈ ဢဝ်မႃးႁူမ်ႈႁွမ်းၸွမ်းၵၼ်လႆႈ တွင်ႈပွင်ႇၸႂ်ၶႃႈ။ ၼႂ်းဝၼ်းမိူဝ်ႈၼႆႉ ဢမ်ႇၸႂ်ႈဝႃႈ ၵဝ်ၶႃႈၸၢႆးဝၼ်း ၶႂ်ႈယႃႉၼႂ်းၵႄႈၵၢင်တပ်ႉသိုၵ်းႁဝ်းၶႃႈလူး။ ၵူၺ်းၵႃႈ ဢၼ်သူၵႂႃႇတၢင်ႇၵႂႃႇၵဝ်းၼၼ်ႉၼႃႇ ဢၼ်သူဢဝ်တၢင်ႇလူင်းၼိူဝ်ၾဵတ်ႉပုၵ်ႉသူၼၼ်ႉ ဢွၵ်းဢေႃသူဝႆႉၵႃႈလႂ်ၶႃႈ။ ႁႃႉ ဢွၵ်းဢေႃသူၸဝ်ႈ မီးၵႃႈလႂ်၊ မီးၼႂ်းႁူႁႃႉ ဢမ်ႇၼၼ် မီးပၢႆၶူၼ်ႁူဝ်သူၸဝ်ႈ။ ဢၼ်ၼႆႉ လွင်ႈၽွမ်ႉႁူမ်ႈၼႆႉ ၽႂ်ၵေႃႈၶႂ်ႈလႆႈၶႃႈ။ ၵူၺ်းၵႃႈ ဢၼ်မိူဝ်ႈႁဝ်းတေၽွမ်ႉႁူမ်ႈၵၼ်ၼႆႉ မိုဝ်းထီႉသၢမ်ၼၼ်ႉ ယႃႇႁႂ်ႈမၼ်းၶဝ်ႈမႃးလႆႈၼၼ်ႉ။ မိူဝ်ႈႁဝ်းႁူမ်ႈၵၼ်လႆႈ မိူဝ်ႈႁဝ်းဢုပ်ႇၵၼ်လႆႈလီယဝ်ႉၼႆ မိုဝ်းထီႉသၢမ်ၼၼ်ႉ ပေႃးမၼ်းႁူႉတူဝ်ၵေႃႈ ႁႂ်ႈမၼ်းတူၵ်းလိုၼ်းၵႂႃႇပႅတ်ႈ ၸိူင်ႉၼၼ် ဢမ်ႇလီၶႃႈႁႃႉ။ ဢၼ်ၼႆႉပဵၼ်ၶေႃႈထီႉၼိုင်ႈ ဢၼ်ၶႃႈတေသပ်းလႅင်းၼႄၼႃႇ။ ၶေႃႈထီႉသွင် ပေႃးၼႆၸိုင် ႁဝ်းဢဝ်မႃးတၢင်ႇလူင်း ပိူၼ်ႈတိုၵ်ႉၶဝ်ႈႁႃဢုပ်ႇဢူဝ်းၵၼ်ၼႆ ႁူမ်ႈပွႆးပၢင်လဵဝ်ၵၼ်ၼႃႇ ဢမ်ႇႁူႉဝႃႈ ပိူၼ်ႈတေဢုပ်ႇၵၼ်ၸိူင်ႉႁိုဝ် ႁဝ်းတမ်ပႆႇႁူႉ။ ႁဝ်းၼႅတ်ႈၵႂႃႇၸၼ်မႃးတၢင်ႇလူင်းၼိူဝ်ၶၢဝ်ႇႁဝ်း၊ ႁဝ်းၼႅတ်ႈၵႂႃႇၸၼ်မႃးတၢင်ႇလူင်းၼိူဝ်ၾဵတ်ႉပုၵ်ႉႁဝ်း။ ဢၼ်ၼႆႉ ၵူၼ်းလူင်ၽၢႆႇၼိူဝ် ပိူၼ်ႈဢုပ်ႇၵၼ်ထိုင်လႂ် ႁဝ်းတမ်ပႆႇႁူႉ။ ဢၼ်ၼႆႉ ပိူၼ်ႈၶဝ်ႈႁူမ်ႈပၢင်ပွႆး ဢၼ်ယူႇၸမ်ၵၼ်ၼၼ်ႉႁေ ၽိတ်ႈမွၵ်ႇၵၼ်ၶဝ်ႈပၢင်ပွႆးၵူၺ်း ဢမ်ႇလႆႈဢုပ်ႇလွင်ႈၵၢၼ်ဝၢၼ်ႈၵၢၼ်မိူင်းၵၼ် တမ်ဢမ်ႇႁူႉ။ ၵမ်းၼႆႉ ဢၼ်ပိူၼ်ႈၶႂ်ႈႁဵတ်း ၶေႃႈထီႉသွင် ဢၼ်ၶႃႈႁဝ်းၸၢႆးဝၼ်းတွပ်ႇၼႆႉ ဢၼ်ပိူၼ်ႈတေႁဵတ်းၼၼ်ႉၼႆႉ ဢေႃႈ ႁၼ်ၶဝ်ၸမ်ၸႂ်ၵၼ်လႆႈ ႁၼ်ၶဝ်ၶဝ်ႈႁႃၵၼ်လႆႈ ၵူဝ်ၶဝ်လႆႈဢုပ်ႇဢူဝ်းၵၼ်ၼႆႉ မိုဝ်းထီႉသၢမ် ဢၼ်ပဵၼ်ၶယႃႉၼႂ်းၵႄႈၵၢင် SSPP တီႈ RCSS ၼၼ်ႉၼႆႉ တေႁၢင်ႈႁႅၼ်းတူဝ်ႈတၼ်းဝႆႉၶႃႈ ၵမ်းၼႆႉ။ ဢမ်ႇဝႃႈတေသႂ်ႇသိူဝ်ႈၶူဝ်းသိုၵ်း ဢၼ်ပဵၼ်ၶူဝ်းလၢႆးၼၼ်ႉႁိုဝ်၊ ဢမ်ႇၼၼ် တေသႂ်ႇသိူဝ်ႈၶူဝ်းသိုၵ်းၶူဝ်းၶဵဝ် SSPP ၼၼ်ႉႁိုဝ်၊ မိုဝ်းထီႉသၢမ်ၼႆႉ မၼ်းႁဵတ်းလႆႈၵူႈလွင်ႈ တွင်ႈပွင်ႇၸႂ်ၶႃႈၼႄႇ၊ တွင်ႈပွင်ႇၸႂ်ၶႃႈ။ မိုဝ်းထီႉသၢမ် ဢၼ်ဝႃႈၼႆႉ မၼ်းၽွမ်ႉတႃႇတေယႃႉၼႂ်းၵႄႈၵၢင်ႁဝ်းသေသေၶႃႈဢေႃႈၼႆ။ ၵမ်းၼႆႉ မိုဝ်းထီႉသွင် မိုဝ်းထီႉၼိုင်ႈ မိုဝ်းထီႉသွင်ၼႆႉ ပေႃးဝႃႈဢမ်ႇပွင်ႇၸႂ်ၵၼ် ပေႃးဝႃႈဢမ်ႇလႆႈဢုပ်ႇဢူဝ်းၵၼ်တႄႉတႄႉၼႆႉ ၼႂ်းမိုဝ်းထီႉသၢမ် ဢၼ်သႂ်ႇသိူဝ်ႈၶူဝ်းလၢႆးၵေႃႈလီ ဢၼ်သႂ်ႇသိူဝ်ႈၶူဝ်းၶဵဝ်ၵေႃႈလီ ပေႃးဝႃႈမႃးႁဵတ်းႁႂ်ႈၽင်ႇလႂ်ၽင်ႇၼိုင်ႈ ၽိတ်းၸႂ်ၵႂႃႇယဝ်ႉၼႆ ဢၼ်ၼႆႉ မၼ်းတေႁဵတ်းႁႂ်ႈတႆးႁဝ်းၶႃႈ တႅၵ်ႇယႅၵ်ႈၵၼ်ၵႂႃႇတိၵ်းတိၵ်းၶႃႈဢေႃႈ။ ဢမ်ႇမီးလွင်ႈၸမ်ၸႂ်ၵၼ်ၼႆ ဢၼ်ၼႆႉ ၶႂ်ႈႁႂ်ႈသူၸဝ်ႈပွင်ႇၸႂ်တီႈၼႆႈ။ တႃႇတေတၢင်ႇသင် တႃႇတေဢဝ်လူင်းဢီႈသင် ဢၼ်ဝႃႈၼၼ်ႉ ႁႂ်ႈသူပွင်ႇၸႂ်တီႈၼႆႈ ၸွင်ႇၵွႆႈဢဝ်လူင်းၶႃႈ။ ၼႂ်းဝၼ်းမိူဝ်ႈၼႆႉ ၽူႈၶဵၼ်တႆးႁဝ်းၶႃႈ မီးၽႂ်လၢႆလၢႆၶႃႈ။ ဢၼ်ၶဝ်ႈမႃးယူႇၼႂ်းမိူင်းတႆးၼႆႉ ပဵၼ်ၽူႈၶဵၼ်တႆးလၢႆလၢႆၶႃႈ။ မိူဝ်ႈလဵဝ်ၼႆႉ မၼ်းဢမ်ႇၸႂ်ႈဢူၺ်းလီတႆးသေၸုမ်းၶႃႈၼႃႇ။ ဢၼ်ႁဝ်းၶႃႈဝႃႈ SSPP လႄႈ RCSS ၼႆႉ ပဵၼ်ဢူၺ်းလီၵၼ်ယဝ်ႉ။ ၵမ်းၼႆႉ ႁဝ်းဢမ်ႇၸႂ်ႈသိုၵ်းၼွၵ်ႈမိူင်းသေမိူင်း၊ ႁဝ်းဢမ်ႇၸႂ်ႈသိုၵ်းၼွၵ်ႈမိူင်းသေၸုမ်း၊ ႁဝ်းပဵၼ်သိုၵ်းၼႂ်းမိူင်း၊ ႁဝ်းပဵၼ်သိုၵ်းတႃႇဝႃႈ ႁဵတ်းၵၢၼ်ဝၢၼ်ႈၵၢၼ်မိူင်းတႆးႁဝ်းၶႃႈၼႆႉ။ ၼႂ်းဝၼ်းမိူဝ်ႈၼႆႉ ပိူၼ်ႈတမ်ပႆႇဝႃႈ ၵၢၼ်ဢုပ်ႇဢူဝ်းၼၼ်ႉ ထိုင်လႂ်ယဝ်ႉ ႁဝ်းတမ်ပႆႇႁူႉ။ ႁဝ်းသမ်ႉၵႂႃႇၸၼ်ဢဝ်ပုင်ႇဢၼ်ၶဝ်ႈႁူမ်ႈပၢင်ပွႆးႁေ မီးၵၼ် မွၵ်ႇလၢတ်ႈၶေႃႈၵႂၢမ်းဢွၼ်ႇ ၸိူင်ႉၼၼ်ၸိူင်ႉၼႆ မႃးတၢင်ႇလူင်းဝႃႈ RCSS လႄႈ SSPP ၶဝ်ႈႁူမ်ႈႁွမ်းၸွမ်းၵၼ်ယဝ်ႉၼႆ။ ဢၼ်ပဵၼ်ၸႂ်ႁၵ်ႉတႆးၸႅတ်ႈၸၢင်ႇၼၼ်ႉ တေလႆႈတူၵ်းတၢင်းယၢပ်ႇၽိုတ်ႇ ဢမ်ႇၼၼ် တေလႆႈ မိူၼ်ၸိူင်ႉၼင်ႇ သိူဝ်ထႅၼ်ႈဢွၵ်ႇၶွၵ်ႈမႃးမႂ်ႇမႂ်ႇ မိူဝ်ႈဢၼ် RCSS လႄႈ SSPP ၽိုၵ်းၵၢၼ်သိုၵ်းႁူမ်ႈၵၼ်ယူႇၼၼ်ႉ ၸွင်ႇသူပွင်ႇၸႂ်ၶႃႈၼႄႇ။ ထတ်းတူၺ်းတီႈၼႆႈႁေ ၸွင်ႇၵွႆႈဢဝ်မႃးတၢင်ႇလူင်း။ ဢမ်ႇၸႂ်ႈဝႃႈ ၵဝ်ၶႃႈၶီႈၵေႉသူ၊ ၵဝ်ၶႃႈၶႂ်ႈမီးၸိုဝ်ႈသဵင်ၸိူင်ႉၼင်ႇသူ။ ၵဝ်ၶႃႈဢမ်ႇၶႂ်ႈမီးၶႃႈ။ ၵဝ်ၶႃႈဢမ်ႇၶႂ်ႈလႆႈယွတ်ႈလၢႆး၊ ၵဝ်ၶႃႈဢမ်ႇၶႂ်ႈသူၸဝ်ႈမႃးၵူတ်ႇႁူဝ်ၸႂ်ပၼ်ၵဝ်ၶႃႈ။ ၵူၺ်းၵႃႈ ႁဝ်းၶႃႈတေလၢတ်ႈၶၢဝ်ႇဢၼ်ဝႃႈၼႆႉ ႁဝ်းလူဝ်ႇလႆႈထတ်းတူၺ်းလီလီ၊ ႁဝ်းလူဝ်ႇလႆႈၶတ်းၸႂ်ထတ်းတူၺ်း။ ပေႃးၵဝ်တႅမ်ႈဢၼ်ၼႆႉၵႂႃႇ ပေႃးၵဝ်တၢင်ႇဢၼ်ၼႆႉၵႂႃႇ မိုဝ်းထီႉသၢမ် ဢၼ်တေမႃးၵဝ်းၼၼ်ႉ တွင်ႈတေမီးႁႃႉ။ ယဝ်ႉၵေႃႈ ဢၼ်ၽၢႆႇၵူၼ်းလူင်ပိူၼ်ႈ ၸမ်ပႆႇတၢင်ႇလူင်း ႁဝ်းပေႉလႅတ်းႁေပိူၼ်ႈလႃႇ ဢၼ်ၼႆႉၼႃႇ။ ဢွၵ်းဢေႃတႆးႁဝ်းၶႃႈ မၼ်းၵိၼ်ဢီႈသင်လႄႈ မၼ်းပဵၼ်ၸိူင်ႉၼႆၶႃႈ။ ၽႂ်ၶႂ်ႈဝႃႈၵဝ်ၶႃႈဝႃႈ ၽႂ်ၶႂ်ႈလႃႇၵဝ်ၶႃႈၵေႃႈ လႃႇဢမ်ႇလႆႈဝႃႈၵၼ်ၼႃႇ။ ပၢႆးဝူၼ်ႉႁဝ်းၶႃႈ မၼ်းပိူင်ႈၵၼ်ၶႃႈဢေႃႈ။ တၢင်းႁူႉႁဝ်းၶႃႈ မၼ်းၵႂႃႇၵၼ်ၶႃႈဢေႃႈ ၼႃႇ။ ၵမ်ႈၽွင်ႈ တၢင်ႇၶၢဝ်ႇဢမ်ႇႁတ်းၼႃႇၼႄၼႃႇ၊ ၵမ်ႈၽွင်ႈသမ်ႉ ၵႂႃႇၸၼ်ဢဝ်ၶွင်ပိူၼ်ႈမႃးလၢႆလၢႆတူဝ် ၸဝ်ႈၵဝ်ႇဢမ်ႇႁတ်းဢွၵ်ႇမႃးလၢတ်ႈသေပွၵ်ႈၵေႃႈမီးၶႃႈ။ ၸႃႉၵႂႃႇၸိူဝ်းၼႆႉ ပိူၼ်ႈဝႃႈ ၵၢၼ်လၵ်ႉ လွင်ႈသိုဝ်ႈယူဝ်း တေမီးၵႃႈလႂ်ၶႃႈ လွင်ႈတၢင်းၸိူဝ်းၼႆႉ။ ၵဝ်ၶႃႈၸၢႆးဝၼ်း ပဵၼ်ၵူၼ်းထတ်းသိုဝ်ႈၶႃႈ။ ဢၼ်လႂ်တီႈၵဝ်ၶႃႈလၢတ်ႈၽိတ်း တွပ်ႇမႃးပၼ် လၢတ်ႈမႃးပၼ်လႆႈၶႃႈ ၼႃႇ။ ၵူၺ်းၵႃႈ ပေႃးဢၼ်လႃႇမႃးၼၼ်ႉ ပေႃးၵဝ်ၶႃႈယဵၼ်းလႆႈၵေႃႈ ၵဝ်ၶႃႈတေဢမ်ႇတွပ်ႇထဵင်ၶိုၼ်း၊ ပေႃးၵဝ်ၶႃႈဢမ်ႇယဵၼ်းလႆႈၵေႃႈ သူၸဝ်ႈတေလႆႈႁပ်ႉၽွၼ်းမၼ်း။ သူလၢတ်ႈမႃးၼိုင်ႈပုၼ်ႈ သူတေလႆႈႁပ်ႉၶိုၼ်း 10 ပုၼ်ႈၶႃႈ။ ၶႃႈတေလၢတ်ႈၼႄ ဢၼ်ၼႆႉပဵၼ်ၶေႃႈထီႉသွင်ၶႃႈ။ ၶေႃႈထီႉသၢမ်ၼၼ်ႉ ႁဝ်းဢဝ်မႃးတၢင်ႇလူင်းႁဵတ်းၼႆ ၵမ်းၼႆႉ ဢမ်ႇပူၼ်ႉႁေ ၼႂ်းၶၢဝ်းတၢင်း 1 လိူၼ်ၼႆႉ တေပဵၼ်ပၢင်တိုၵ်း RCSS လႄႈ SSPP လႆႈထႅင်ႈ။ ၵွပ်ႈသင်လႄႈ ၶႃႈႁဝ်းလၢတ်ႈဝႃႈၼၼ်လႃႇၼႆ မိူဝ်ႈလဵဝ်ၼႆႉ ဢၼ်ၸုမ်းၸၢဝ်းၶိူဝ်းပိူၼ်ႈ ၵူႈႁဝ်းၽွမ်ႉၵၼ်ၼၼ်ႉ ပေႃးႁဝ်းၽွမ်ႉၵၼ် ၼႂ်းၼႃႈတီႈမိူင်းတႆးပွတ်းႁွင်ႇ တေႃႇထိုင်ပွတ်းၸၢၼ်းၼႆႉ သိုၵ်းတႆးႁဝ်း ၸွတ်ႇလႆႈသဵင်ႈၵူႈတီႈ။ မိူၼ်ၸိူင်ႉၼင်ႇဝႃႈ RCSS လႄႈ SSPP ဢုပ်ႇဢူဝ်းၵၼ်လႆႈ ၶဝ်ႈႁူမ်ႈမွမ်းၸွမ်းၵၼ်လႆႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်ၼၼ်ႉ ၼႂ်းပၢၼ်ၼႆႉၸိုင် ႁဝ်းၶႃႈၵႂႃႇလႆႈၵူႈတီႈ။ ၵူၼ်းၸၢဝ်းၶိူဝ်းဢွၼ်ႇၼၼ်ႉ တေၵႃႈလႆႈၶဝ်ႈမႃးဢုပ်ႇဢူဝ်းၵူၺ်း ႁဝ်းဢမ်ႇလူဝ်ႇလႅၼ်ႈၶဝ်ႈႁႃၶဝ်ၼႆ။ ၵမ်းၼႆႉ လွင်ႈၼႆႉယဝ်ႉ ဢၼ်သမ်ၶၼ် ဢၼ်လီလႆႈဝူၼ်ႉလိူဝ်သေပိူၼ်ႈၶႃႈ။ ၵမ်းၼႆႉ ႁဝ်းတမ်းပႆႇလႆႈဢုပ်ႇၵၼ်ထိုင်လႂ် ႁဝ်းတမ်းပႆႇၵႂႃႇထိုင်လႂ် ၵူၼ်းလူင်ၶဝ်ဢုပ်ႇၵၼ်ႁွတ်ႈထိုင်ၸၼ်ႉလႂ်ယဝ်ႉ။ ၼိုင်ႈ သွင် သၢမ် သီႇ ၼႆႉ ၶဝ်ဢုပ်ႇၵၼ်ၵႂႃႇႁွတ်ႈလႂ် ၽႂ်ပဵၼ်ၵေႃႉဢဝ်တၢင်ႇလူင်းမႃးလႄႈ ဢၼ်ၶဝ်ဢုပ်ႇၵၼ်ၼၼ်ႉ ဢဝ်မႃးသပ်းလႅင်းၼႄဢိတ်းၶႃႈလူး။ ယႃႇႁၼ်ဝႃႈပဵၼ်ပၢင်ပွႆးႁေ ပိူၼ်ႈၵႂႃႇႁူမ်ႈႁွမ်းၸွမ်းၵၼ်ႁေ ထွမ်ႇၶေႃႈသပ်းလႅင်းၼႄ ၽူႈယႂ်ႇၵူၼ်းလူင်ႁဝ်းၶႃႈ ၸိူင်ႉၼၼ် ပေႃးပုင်ႇႁူမ်ႈၵၼ်ႁေ ဝႃႈၶဝ်ႁူမ်ႈၵၼ်လႆႈဢေႃႈၼႆ။ ဢၼ်ၼႆႉၶႃႈ ၽၢႆႇတၢင်း SSPP ႁဝ်းၶႃႈ တေလႆႈမႆႈၸႂ်ထႅင်ႈ။ ၵမ်းၼႆႉ ၽၢႆႇ RCSS ၵေႃႈ တိုၼ်းတေလႆႈသတိတူဝ်ဝႆႉၼမ်ၼမ်ၶႃႈဢေႃႈ။ ၵဝ်ၶႃႈတေလၢတ်ႈၼႄ ၶေႃႈထီႉသၢမ်ၼႆႉ ပဵၼ်ဢၼ်လမ်ႇလွင်ႈတႄႉတႄႉ။ ၶေႃႈထီႉသၢမ် ဢၼ်လမ်ႇလွင်ႈၼႆႉ ၸိူင်ႉႁိုဝ်ၶႃႈလႃႇ၊ သူၸဝ်ႈပဵၼ်ၵူၼ်းဢွၵ်ႇၶၢဝ်ႇႁႃႉ၊ ဢမ်ႇၼၼ် သူပဵၼ်ၵူၼ်းဢဝ်ၶၢဝ်ႇႁႃႉ၊ ဢမ်ႇၼၼ် သူလႆႈၶဝ်ႈၵႂႃႇထွမ်ႇငိၼ်း တီႈဢၼ်ၽူႈယႂ်ႇၵူၼ်းလူင်ႁဝ်းၶႃႈ ဢုပ်ႇဢူဝ်းတူၵ်းလူင်းလႆႈၸႂ်ၵၼ်ယဝ်ႉႁႃႉၼႆ ၶႃႈၶႂ်ႈထၢမ်တူၺ်းၸိူင်ႉၼႆၽႅဝ်ၶႃႈ။ ၵဝ်ၶႃႈတႄႉ ဢမ်ႇလႆႈဢဝ်ငိုၼ်းဢၼ်ၵဝ်ၶႃႈ ၵႂႃႇသိုဝ်ႉၶၢဝ်ႇမႃး ဢမ်ႇၸႂ်ႈၶႃႈ။ ၵဝ်ၶႃႈႁဵတ်းၵူၼ်းႁပ်ႉၶၢဝ်ႇ ဢၼ်ၽူႈႁၵ်ႉၸိူဝ်ႉၸၢတ်ႈၸႅတ်ႈၸၢင်ႇႁဝ်းၶဝ် သူင်ႇၶဝ်ႈမႃးပၼ်ၶႃႈၸၢႆးဝၼ်း ဢမ်ႇႁူႉဢၼ်လႂ် ဢမ်ႇတႅတ်ႈတေႃးဢၼ်လႂ်ၼႆ ၵဝ်ၶႃႈလႆႈထၢမ်ၵႂႃႇၼႂ်းမုၵ်ႉၸုမ်းသေ ၸင်ႇၵွႆႈဢဝ်မႃးတၢင်ႇလၢတ်ႈၸိူင်ႉၼၼ်။ ၵူၺ်းၵႃႈ ၶႃႈႁၼ်ၵမ်ႈၽွင်ႈၼႆႉ ဢဝ်တၢင်းမူၼ်ႈတၢင်းၵျေႃႇ ဢဝ်လွင်ႈတၢင်း ၶႂ်ႈလႆႈယွတ်ႈလႆႈဝႃႈ ၶႂ်ႈႁႂ်ႈဝႃႈပိူၼ်ႈဢၢမ်းဝႃႈပဵၼ်ၵူၼ်းၵျႃႉဝႃႈ ၵႂႃႇၸၼ်ဢဝ်မႃးတၢင်ႇလူင်းၼိူဝ်ၾဵတ်ႉပုၵ်ႉတူဝ်ၸဝ်ႈၵဝ်ႇ။ ၵဝ်ၶႃႈဢၢမ်းၼမ်ႉၸႂ်တႆးႁဝ်းၶႃႈတႄႉတႄႉ၊ ၵဝ်ၶႃႈဢၢမ်းဢွၵ်းဢေႃတႆးႁဝ်းၶႃႈတႄႉတႄႉ ၼႂ်းဝၼ်းမိူဝ်ႈၼႆႉၼႃႇ။ ပေႃးၵူၼ်းဢၼ်ပိူၼ်ႈလၢတ်ႈမႃးၸိူဝ်းၼႆႉ ၸႂ်ႈႁႃႉဢမ်ႇၸႂ်ႈၼႆ ပေႃးၶဝ်ထွမ်ႇဢမ်ႇထုၵ်ႇႁူၶဝ်ၵေႃႈ ပိူၼ်ႈယႃႉၼႂ်းၵႄႈၵၢင်ယဝ်ႉဢႃႈ။ ၵူၺ်းၵႃႈ ဢၼ်ယႃႉၼႂ်းၵႄႈၵၢင်ယူႇၼႂ်းဝၼ်းမိူဝ်ႈၼႆႉ တွင်းသူႁၼ်ၼႄႇ တွင်းတႃပႃႈမီးမွၼ်းၶႃႈၼႄႇ။ ဢၼ်ပိူၼ်ႈၵူဝ်ႁဝ်းၽွမ်ႉၵၼ်လႄႈ မိူင်းတႆးပွတ်းႁွင်ႇပွတ်းၸၢၼ်း ပေႃးလႆႈပဵၼ်သေႃႇမႅင်ႇၵၼ်ၶိုင်ႈၶိုင်ႈႁဵတ်းၼႆ ၽၢႆႇပုၼ်ႉပဵၼ်ၶွင်ပိူၼ်ႈ ၽၢႆႇၼႆႉႁဝ်းတိုၵ်ႉလႆႈဢုပ်ႉပိူင်ႇဝႆႉ ၼႂ်းသၢမ်သုၼ်ႇၼႆႉ ၼႂ်းမိူင်းတႆးပွတ်းၸၢၼ်းသၢမ်သုၼ်ႇၼႆႉ ႁဝ်းတိုၵ်ႉလႆႈဢဝ်သုၼ်ႇၼိုင်ႈဝႆႉ။ သုၼ်ႇၼိုင်ႈပဵၼ်ဝႃႉ သုၼ်ႇၼိုင်ႈပဵၼ်မၢၼ်ႈ သုၼ်ႇၼိုင်ႈပဵၼ်တႆး။ ပွတ်းႁွင်ႇၼႆႉ ဢမ်ႇမီးသုၼ်ႇတႃႇတေလႆႈ ပၵ်းၼႃႈတီႈတပ်ႉသိုၵ်း ႁႂ်ႈလွတ်ႈလႅဝ်းသဝ်းၶေႃလႆႈယဝ်ႉ ဢမ်ႇမီးယဝ်ႉ။ ၸိူင်ႉၼၼ်ၶႃႈဢေႃႈ။ သူပဵၼ်ၵူၼ်းဢဝ်ၶၢဝ်ႇတၢင်ႇၶၢဝ်ႇၼၼ်ႉၵေႃႈ လီယုၵ်ႉယွင်ႈၼမ်ႉၸႂ်သူၸဝ်ႈတႄႉတႄႉ။ ၵူၺ်းၵႃႈ ယွၼ်းဢဝ်ၼမ်ႉၸႂ်ဢၼ်ႁၵ်ႉၸိူဝ်ႉၸၢတ်ႈသူၸဝ်ႈၼၼ်ႉ ထတ်းသၢင်မူၼ်ႉမႄး လႄႈ ၶိုၼ်းၵပ်းထၢမ်တူဝ်ၸဝ်ႈၵဝ်ႇဝႃႈ လွင်ႈတုမ်ႉတိူဝ်ႉဢၼ်တေၸွမ်းမႃးတၢင်းလင်ၼၼ်ႉ မိုဝ်းထီႉသၢမ်ဢၼ်ဝႃႈၼၼ်ႉ မၼ်းပဵၼ်ၽႂ်။ မၼ်းမိူၼ်ၸိူင်ႉၼင်ႇ ၵူၼ်းမိုဝ်းထီႉသၢမ်ၼႆႉ ႁဝ်းပဵၼ်ၽူဝ်မေးၵၼ်သေတႃႉ ႁဝ်းၼႂ်းၼႃႈႁိူၼ်းႁဝ်းၼႆႉ မီးသွင်ၵေႃႉၽူဝ်မေး ႁဝ်းမီးလုၵ်ႈမီးလၢင်းႁူမ်ႈၵၼ်ၼႃႇ။ မိုဝ်းထီႉသၢမ်ဢၼ်ဝႃႈၼၼ်ႉ မၼ်းတေၶဝ်ႈမႃးမိူဝ်ႈလႂ် ႁဝ်းဢမ်ႇႁူႉ။ ယဝ်ႉမၼ်းတေမႃးၵဝ်းဢဝ်မေးႁဝ်းႁႃႉ ဢမ်ႇၼၼ် မၼ်းတေမႃးၵဝ်းဢဝ်ၽူဝ်ႁဝ်းၵႂႃႇႁႃႉၼႆ မၼ်းဢမ်ႇမီးၽႂ်ႁူႉလႆႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ တၢင်ႇ ပေႃးဝႃႈမိုဝ်းထီႉသၢမ်ၼၼ်ႉ ၶဝ်ႈမႃးတႃႇႁႂ်ႈၼႃႈႁိူၼ်းသွင်ၵေႃႉ ဢၼ်ယၢမ်ႈယူႇႁူမ်ႈ တေလႆႈယူႇႁူမ်ႈၸွမ်းၵၼ်ၵႂႃႇ ၵတ်းၵတ်းယဵၼ်ယဵၼ် ဢမ်ႇမီးယဝ်ႉဢႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မၼ်းတေႁႃလွၵ်းလၢႆးၵူႈလွၵ်းလၢႆးဢႃႈ။ မၼ်းတိုၼ်းတေႁႂ်ႈမႃးယႃႉ ႁႂ်ႈမၼ်းတႅၵ်ႇၵၼ်ႁႂ်ႈလႆႈ ႁႂ်ႈၽိတ်း ႁႂ်ႈတႅၵ်ႇၵၼ်ႁႂ်ႈလႆႈ။ ဢၼ်ၼႆႉ မၼ်းႁဵတ်းႁႂ်ႈၼႃႈႁိူၼ်းႁဝ်းတူၵ်းတႅမ်ႇၵႂႃႇထႅင်ႈၼၼ်ႉ မၼ်းၶတ်းၸႂ်ၸိူင်ႉၼႆၶႃႈ။ မိုဝ်းထီႉသၢမ်မၼ်း ၵဝ်ၶႃႈတေလၢတ်ႈၼႆႉ ၼႃႇ ဝူၼ်ႉတူၺ်းလီလီၶႃႈ ၸဵၼ်းၸႃးတူၺ်းလီလီၶႃႈ။ ႁဝ်းၼႆႉ မၼ်းၸႂ်ႈပၢင်တိုၵ်းမိူင်းတေႃႇမိူင်း၊ မၼ်းပဵၼ်ၽူႈဢွၼ်ႁူဝ်ၵေႃႉၼိုင်ႈလႄႈၵေႃႉၼိုင်ႈ တိုၵ်းၵၼ် ဢမ်ႇၶႂ်ႈယွမ်းသုမ်းၵၼ်ႉ ပၢႆးပိင်ႇၺႃႇၵေႃႉၼိုင်ႈယႂ်ႇ ပၢႆးပိင်ႇၺႃႇၵေႃႉၼိုင်ႈတႅမ်ႇႁေ တႃႇၵဝ်တေဢွင်ႇပေႉ လႆႈၶိုတ်းၵၢပ်ႈမိူၼ်မၼ်းၼၼ်ႉၼႆ ဢဝ်လွင်ႈၼႆႉမႃးႁဵတ်းၵၢၼ်ၶီႈၵႄႉၵၼ်သေ လွၵ်ႇတႄႉပေႉၵိၼ်တႆးႁဝ်းၶႃႈၶိုၼ်းဝႆႉ ဢမ်ႇၸႂ်ႈဝႃႈ ႁဵတ်းၵၢၼ်တႃႇၸိူဝ်ႉၸၢတ်ႈဝၢၼ်ႈမိူင်း ဢၼ်လွတ်ႈလႅဝ်းသဝ်းၶေႃလႄႈ ပဵၼ်မိူင်းတႂ်ႈမိူင်းၼိူဝ်ၶႃႈ ပဵၼ်မိူင်းတႆးပတ်းပိုၼ်ႉႁဝ်းၶႃႈၼႆႉဢေႃႈ။ ၼႃႇ ၵမ်းၼႆႉ ဢၼ်ၽၢႆႇၼႆႉၵေႃႈၵဵပ်းသိုၵ်း ၽၢႆႇပုၼ်ႉၵေႃႈၵဵပ်းသိုၵ်း ၽၢႆႇပုၼ်ႉၵဵပ်းသိုၵ်း သမ်ႉၵႂႃႇႁဵတ်းသင်လႃႇၼႆ ႁဝ်းၵေႃႈလႆႈႁၼ်ယူႇၶႃႈလူး။ မီးပီႈၼွင်ႉႁဝ်းၶႃႈ ၼႂ်းၸႄႈဝဵင်းၵေးသီး တေႃႇထိုင်မိူင်းၼွင်ၼႆႉ ဝၢၼ်ႈတေႁၢမ်းထႅင်ႈလၢႆဝၢၼ်ႈ ၵူၼ်းတေလႆႈပၢႆႈထႅင်ႈလၢႆႁိူၼ်း။ ၵူၼ်းဝၢၼ်ႈၼွၵ်ႈၼႃးပၢင်ႇ တေယဵၼ်းပဵၼ်ထိူၼ်ႇလဝ်ႇၵႂႃႇထႅင်ႈ မီးၵႃႈႁိုဝ် ဢၼ်ဝႃႈၼၼ်ႉ။ ႁဝ်းတမ်ႉပႆႇႁူႉထိုင်တီႈၼႆႈ ႁဝ်းသမ်ႉၵႂႃႇႁၼ်ဝႃႈ ၶဝ်ႁူမ်ႈပၢင်ပွႆးၵၼ်ၵူၺ်း ဢဝ်မႃးတၢင်ႇလူင်း တေႁဵတ်းႁႂ်ႈတႆးႁဝ်း ဢၼ်လၢတ်ႈမႃးဝႃႈ မႂ်းၼႆႉ ၶႂ်ႈႁႂ်ႈတႆးႁဝ်းၽိတ်းၵၼ်ၼႃႇဝႃႈ ၵဝ်ၽၢၵ်ႇပၼ်မႂ်းဢိတ်းၼိုင်ႈ ၼႂ်းဢွၵ်းမႂ်းၼၼ်ႉ ၵႂႃႇႁႃၵိၼ်ဝီႇတႃႇမိၼ်ႇၼႆႉၼႃႇ ဢၼ်ပိူၼ်ႈဝႃႈ ယႃဢွၵ်းဢေႃ ႁႂ်ႈမၼ်းလႅတ်းၶိုၼ်ႈၼၼ်ႉၼႃႇ ၼႃႇ။ ၼႂ်းဝၼ်းမိူဝ်ႈၼႆႉ ဢၼ်ပိူၼ်ႈၶႂ်ႈႁဵတ်း ဢၼ်ပိူၼ်ႈၶႂ်ႈၵဝ်းၼၼ်ႉ တွင်းမႂ်းႁူႉတီႈပွင်ႇမၼ်းၼႄႇ၊ တွင်းမႂ်းႁူႉတီႈပွင်ႇမၼ်းၼႄႇ။ မိူဝ်ႈလဵဝ်ၼႆႉ ၸုမ်းၵျႃႉၽႅၼ်ႉၽၢႆႇတူၵ်းၶူင်းၼၼ်ႉ မီးၸုမ်းယိပ်းၵွင်ႈၵၢင်ႇ တႃႇတေဢဝ်မႃးပိုဝႆႉ ၼႂ်းၼႃႈတီႈ RCSS။ ၵွပ်ႈသင်လႄႈ ပိူၼ်ႈဢဝ်မႃးပိုဝႆႉ ၼႂ်းၼႃႈတီႈ RCSS။ RCSS ၼႆႉ ပရၵၢတ်ႇလၢတ်ႈဢွၵ်ႇမႃး တဵမ်ပၢၵ်ႇတဵမ်ၵမ်းဝႃႈ တေတေႃႇတၢၼ်ႈ ၵူၼ်းၵႃႉယႃႈ လႄႈ ၵူၼ်းႁုင်တူမ်ႈယႃႈ ၵူၼ်းၵႃႉၶၢႆၵူၼ်း လႄႈ ၸုမ်းၵျႃႉၽႅၼ်ႉ။ RCSS ပရၵၢတ်ႇၸိူင်ႉၼႆ ဢွၵ်ႇမႃးၵမ်းသိုဝ်ႈ။ မိူၼ်ၸိူင်ႉၼင်ႇ ဢၼ်တီႈ သိုၵ်းမၢၼ်ႈၼႆႉ ၸုမ်းပျီႇသူႉၸိတ်ႉလႃးႁူႇၶဝ် ၵႂႃႇၺွပ်းလႆႈ ၸုမ်းၵျႃႉၽႅၼ်ႉ 200 ပၢႆ မိူဝ်ႈၼႂ်းဝၼ်းထီႉ 28 ဢၼ်ၼႆႉ သင်ဝႃႈ ၶဝ်တေဢဝ်တၢင်းၽိတ်းၼၼ်ႉ ပူဝ်ႉပၼ် RCSS ထႅင်ႈ တွင်းႁူႉၼႄႇ။ ၵွပ်ႈသင်လႄႈ ၼႂ်းၼႃႈတီႈၸိူဝ်းၼႆႉ ပဵၼ်ၼႂ်းၼႃႈတီႈ ၸႄႈဝဵင်း တပ်ႉမၢႆ 1 သိုၵ်းထိူၼ်ႇ မိူၼ်ၸိူင်ႉၼင်ႇ RCSS ၼႆႉ သိုၵ်းမၢၼ်ႈၶဝ်ႁွင်ႉ သိုၵ်းထိူၼ်ႇယူႇယဝ်ႉ။ ၵမ်းၼႆႉ တၢင်းၽိတ်းဢၼ်ၼႆႉ ပိူၼ်ႈတေဢဝ်ပူဝ်ႉပၼ် RCSS။ ၵမ်းၼႆႉ ဢၼ်ၽၢႆႇပုၼ်ႉ ဢၼ်ၸင်း RCSS ၼၼ်ႉ တေဢဝ်တၢင်းၽိတ်းၼၼ်ႉ မႃးလူင်းဝႃႈ ဢၼ်ၼႆႉၼႃႇ သူဝႃႈ သူဢမ်ႇဢဝ်ႁူမ်ႇလူမ်ႈ ၸုမ်းၵျႃႉၽႅၼ်ႉ မၼ်းတေပဵၼ်လွင်ႈဢၼ်ဝႃႈ ၵၢဝ်ႇၼႄၵၼ် ႁဵတ်းၼႆၵႂႃႇၵႂႃႇမႃးမႃး တႃႇတေႁူမ်ႈႁွမ်းၸွမ်းၵၼ်လႆႈ ဢၼ်သူတၢင်ႇလူင်းၼၼ်ႉ တွင်းမၼ်းတေတုမ်ႉတိူဝ်ႉၼႄႇ ၶိုၼ်းဝူၼ်ႉတူၺ်းၶႃႈ။ ၵဝ်ၶႃႈဢမ်ႇမီးပၢႆးဝူၼ်ႉပၢႆးပိင်ႇၺႃႇ၊ ၵဝ်ၶႃႈဢမ်ႇၸႂ်ႈၵူၼ်းဢွင်ႇပွႆႇဢွၵ်ႇၵျေႃးၶႃႈ၊ ၵဝ်ၶႃႈဢမ်ႇလႆႈပဵၼ်ၵူၼ်းမီးလူတ်ႉမီးၵႃး ၶဝ်ႈဝဵင်းဢွၵ်ႇဝဵင်းၶႃႈ။ ၵူၺ်းၵႃႈ ဢၼ်လႂ်လီႁဵတ်း ဢၼ်လႂ်ဢမ်ႇလီႁဵတ်းၼႆ ဢွၵ်းဢေႃၵေႃႈ ၶႃႈမီးဢေႃႈ ၼႃႈ။ ၵမ်းၼႆႉ ဢၼ်ပီႈၼွင်ႉၶဝ်လၢတ်ႈမႃးဝႃႈ ၼႂ်းၸႄႈဝဵင်းၵေးသီး လႄႈ ထိုင်မိူင်းၼွင်ၼႆႉ ၸုမ်းၵျႃႉၽႅၼ်ႉ ဢၼ်မီးတီႈဝၢၼ်ႈၸၢမ်ၽၵ်းၽဵတ်း လႄႈ ႁိမ်းႁွမ်းၼၼ်ႉ မိူဝ်ႈလဵဝ် ၸုမ်းသိုၵ်းဢၼ်ယိပ်းၵွင်ႈၵၢင်ႇ ၸုမ်းၼိုင်ႈ လႄႈ မၼ်းမီးသွင်ၸုမ်းဝႆႉ။ ၸုမ်းၼိုင်ႈ ဢဝ်တေႃႉဢဝ်တီႈၼၼ်ႈသေ တႃႇတေၶိုၼ်ႈမႃးသိူင်ႇသိမ်းဝႆႉ ၼိူဝ်လွႆႁူၼ်းၼၼ်ႉ။ ပေႃးၶိုၼ်ႈထိုင်ၼိူဝ်လွႆႁူၼ်းယဝ်ႉ ၵမ်းၼႆႉၸိုင် တေလႆႈလွတ်ႈၽေးယဝ်ႉ။ ၵွပ်ႈပိူဝ်ႈဝႃႈ သိုၵ်းဝႃႉ UWSA ယူႇဝႆႉၼိူဝ်လွႆႁူၼ်းလႄႈ ဢဝ်ၵူၼ်းၸုမ်းၵျႃႉၽႅၼ်ႉ မွၵ်ႈ 400 ပၢႆၼႆႉ ၶိုၼ်ႈၵႂႃႇဝႆႉၼိူဝ်လွႆႁူၼ်း။ ၵမ်းၼႆႉ SSPP ၶဝ်သမ်ႉႁွင်ႉႁဵတ်းၵူၼ်းမိူင်းႁဵတ်းပၢင်ၵုမ် ဢၼ်သိုၵ်းၶူဝ်းၶဵဝ် SSPP ႁွင်ႉႁဵတ်းပၢင်ၵုမ်ၼၼ်ႉ ဢၼ်ပဵၼ်ၸဝ်ႈၸႄႈဝဵင်းၼၼ်ႉ မၼ်းၵႂႃႇႁပ်ႉငိုၼ်းၽႂ်လႄႈ တႃႇတေမႃးပီပ်ႇငႅၼ်း ပေႃႈမႄႈပီႈၼွင်ႉၵူၼ်းမိူင်း ၼိုင်ႈၵၢင်ႉၼႆႉ ႁႂ်ႈလႆႈၵဵပ်းပၼ်သိုၵ်းမႂ်ႇ ႁႃႈၵေႃႉ။ ၼိုင်ႈၵၢင်ႉၼႆႉ ႁႂ်ႈၵဵပ်းပၼ်သိုၵ်းမႂ်ႇ ႁႂ်ႈလႆႈႁႃႈၵေႃႉ။ ၵမ်းၼႆႉ ပေႃးဝႃႈၵဵပ်းသိုၵ်းမႂ်ႇဢမ်ႇလႆႈ ပေႃးၼႆၸိုင် ၸႃႉဢၼ်မီးလုၵ်ႈၸၢႆးႁိုဝ် ဢမ်ႇၼၼ် မီးၵူၼ်းၸၢႆး မိူၼ်ၸိူင်ႉၼင်ႇ ယူႇဝႆႉႁိူၼ်း မီးလုၵ်ႈၼိုင်ႈၵေႃႉသွင်ၵေႃႉၸိူဝ်းၼႆႉ တႃႇဝႃႈပိူၼ်ႈတေပႂ်ႉ ႁႄႉႁဵတ်းသိုၵ်းၶူဝ်းၶဵဝ် SSPP ယူႇၼၼ်ႉ မၼ်းမီးဢႃႉ။ ၵမ်းၼႆႉ ပေႃးဢွၼ်ၵၼ်လၵ်ႉပၢႆႈၵေႃႈ ႁိူၼ်းၼၼ်ႉၵေႃႈ ထုၵ်ႇသိုၵ်းၶူဝ်းၶဵဝ် SSPP ႁဝ်းၶႃႈ ယိုတ်းသိမ်းဢဝ်ႁေ တႃႇတေဢဝ်ၶၢႆပၼ်ၸုမ်းၸၢဝ်းၶိူဝ်း။ ၼႂ်းဝၼ်းမိူဝ်ႈၼႆႉ မိူင်းတႆးႁဝ်းၶႃႈ ပၢႆႈၼမ်ၼိုင်ႈၶႅၼ်းလီၶႃႈ။ ၼႂ်းမိူင်းတႆးပွတ်းႁွင်ႇပွတ်းၵၢင်ၼႆႉ ၵွပ်ႈသင်လႄႈၸိူင်ႉၼၼ်လႃႇၼႆ ပေႃးဝႃႈ ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ပၢႆႈယဝ်ႉ ပေႃးၼႆၸိုင် ဢၼ်ပဵၼ်တႆးတူႉ ဢၼ်ပဵၼ်တႆးတူႉ ဢၼ်ပဵၼ်ၶူဝ်းၶဵဝ် SSPP ၵႂႃႇႁွင်ႉၶၢမ်ႈၶူင်းမႃးၼၼ်ႉ တေဢဝ်လုၵ်ႈလၢင်းၼၢင်းမေးၶဝ် မႃးပၵ်းသဝ်းလႄႈ မႃးသိုဝ်ႉယူႇတီႈလိၼ်ၼႆႉ ဢၼ်ၵူၼ်းသိုၵ်းၸဝ်ႈၸႄႈဝဵင်းၼႂ်းၶူဝ်းၶဵဝ်ၶဝ် ၶၢႆပၼ်ၶဝ်ၸိူဝ်းၼႆႉႁေ တႃႇဝႃႈ ပေႃႈမႄႈပီႈၼွင်ႉၵူၼ်းမိူင်း ပၢႆႈၵႂႃႇၼၼ်ႉႁေ ၶိုၼ်းတေၶိုၼ်းပွၵ်ႈမႃးၶိုၼ်းၼၼ်ႉ ဢမ်ႇမီးတီႈႁဵတ်းၵိၼ်ယဝ်ႉၶႃႈ။ သူၸဝ်ႈဝူၼ်ႉပွင်ႇၶႃႈယဝ်ႉ ပေႃးၶႃႈႁဝ်းလၢတ်ႈၼႄၸိူင်ႉၼႆယဝ်ႉ။ ၵဝ်ၶႃႈယုမ်ႇယမ်ဝႃႈ ႁူဝ်ပၢၵ်ႇၼႆႉတႄႉ ၵဝ်ၶႃႈဝူၼ်ႉဝႃႈ ဢၼ်ၵဝ်ၶႃႈၼႆႉ ပဵၼ်ၵူၼ်းၽိတ်းၶႃႈ လၢတ်ႈၵႂႃႇၸိူင်ႉၼႆ။ ဢၼ်သူၸဝ်ႈဢဝ်ၵႂႃႇတၢင်ႇလူင်းၸိူဝ်းၼၼ်ႉ လႆႈႁၼ်ပုင်ႇၽၢင်ႁၢင်ႈၸိူဝ်းၼႆႉ ပဵၼ်ဢၼ်ထုၵ်ႇၸႂ်သူၸဝ်ႈ။ ၵူၺ်းၵႃႈ သူလိုမ်းဝူၼ်ႉဝႃႈ ဢၼ်တီႈတေမႃးၸွမ်းတၢင်းယႃႉႁဝ်းထႅင်ႈတၢင်းလင်ၼၼ်ႉၼႆႉ သူလိုမ်းဝူၼ်ႉပႅတ်ႈတီႈၼႆႈၶႃႈ။ ဢမ်ႇၸႂ်ႈဝႃႈၶႃႈႁဝ်းၶီႈၵႄႉသူၸဝ်ႈ၊ ၶႃႈႁဝ်းၵႂႃႇဢဝ်ၵႃႈလႂ်မႃးၵေႃႈလႆႈ၊ ၶႃႈႁဝ်းၸၼ်ႁႅဝ်မႃးတၢင်ႇၵေႃႈလႆႈ၊ မၼ်းယၢပ်ႇၶႃႈလူး။ ဢၼ်သူၸဝ်ႈၼၼ်ႉၵေႃႈ တေဢမ်ႇလႆႈၶဝ်ႈၵႂႃႇထွမ်ႇယိမ်း ဢၼ်ၵူၼ်းလူင်ႁဝ်းၶႃႈဢုပ်ႇၵၼ်ၼေႃႈ။ ဢၼ်တီႈပိူၼ်ႈၶဝ်ႈႁူမ်ႈႁွမ်းၸွမ်းၵၼ်ၼၼ်ႉၵေႃႈ လွင်ႈဢုပ်ႇဢူဝ်းၵၢၼ်မိူင်းၵၢၼ်သိုၵ်းၼႆႉ ပိူၼ်ႈတေဢမ်ႇဢုပ်ႇၵေႃႈလႆႈ။ ပဵၼ်ပၢင်ပွႆးလူႇတၢၼ်း ဢၼ်ၼပ်ႉယမ်သင်ႇၶႃႇ ၶဝ်ႈၵႂႃႇၺႃးၵၼ် ၼႂ်းပၢင်ပွႆးၼၼ်ႉႁေ ပဵၼ်တီႈမၢႆတွင်း ဢၼ်ႁဝ်းတႆးၵေႃႈ ၵႂႃႇႁူမ်ႈၵၼ်ၸိူဝ်းၼၼ်ႉၵေႃႈ ပဵၼ်လႆႈ။ ဢၼ်ၼႆႉၵေႃႈ ႁဝ်းဝူၼ်ႉဝႃႈ ဢေႃႈ လႆႈႁၼ်ဢၼ်ၼႆႉ လီၸႂ်ၼႆႉ ႁဝ်းတၢင်ႇလူင်းၼိူဝ်ၽဵတ်ႉၼိူဝ်လၢႆးဝႃႈ။ ၵူၺ်းၵႃႈ ႁဝ်းလိုမ်းဝူၼ်ႉပႅတ်ႈ ႁဝ်းလိုမ်းဝူၼ်ႉ လွင်ႈဢၼ်တေၸွမ်းမႃးထႅင်ႈတၢင်းလင်ၼၼ်ႉၶႃႈၼႃႇ။ ဢၼ် SSPP ၶဝ်ၵဵပ်းသိုၵ်းယူႇ ၼႂ်းဝၼ်းမိူဝ်ႈၼႆႉ ၶဝ်ၵဵပ်းယွၼ်ႉသင်လႃႇ၊ ၶဝ်ၵဵပ်းတႃႇႁဵတ်းသင်လႃႇၼႆ ႁဝ်းၵေႃႈႁူႉ။ မိူဝ်ႈလဵဝ်ၼႆႉ ၼႂ်းၼႃႈတီႈ RCSS ၵူႈတပ်ႉၵွင် ၵူႈတပ်ႉသိုၵ်း သတိဝႆႉၶႃႈ သတိဝႆႉလီလီ။ မိူၼ်ၸိူင်ႉၼင်ႇ ဢၼ်ၸုမ်းဢဝ်ႁူမ်ႇလူမ်ႈၸုမ်းၵျႃႉၽႅၼ်ႉၼႆႉ ဢမ်ႇပႃးမၢၼ်ႈႁႃႉၼႆ ပႃးၶႃႈဢေႃႈ။ မၢၼ်ႈၵေႃႈ ဢဝ်ႁူမ်ႇလူမ်ႈၸုမ်းၵျႃႉၽႅၼ်ႉၶႃႈဢေႃႈ။ ၼႂ်းဝၼ်းမိူဝ်ႈၼႆႉ ပရၵၢတ်ႇလႆႈ ဢၼ်ပရၵၢတ်ႇဝႃႈ တေဢမ်ႇႁပ်ႉလႆႈ ၸုမ်းၵျႃႉၽႅၼ်ႉလႄႈ ၸုမ်းၵႃႉၶၢႆၵူၼ်းလႄႈ ၸုမ်းၵႃႉယႃႈၼႆႉ မီး RCSS ၸုမ်းလဵဝ်ဝႆႉၶႃႈ။ လိူဝ်ၼၼ်ႉ ဢၼ်မၢၼ်ႈလႄႈဝႃႉ ႁူမ်ႈၵၼ်ဝႃႈ ၽဵဝ်ႈမူၺ်ႉ တီႉၺွပ်းလႆႈယႃႈမဝ်းၵမ် ၽႂ်ပဵၼ်ၵေႃႉႁဵတ်းလႃႇယႃႈမဝ်းၵမ်၊ ၽႂ်ပဵၼ်ၵေႃႉႁဵတ်းလႃႇယႃႈမႃႉ၊ ၽႂ်ပဵၼ်ၵေႃႉႁဵတ်းလႃႇယႃႈၽိၼ်ႇၼႆ ႁႃႉ မႄႈၸၢင်ႈမႃး မိူဝ်ႈလဵဝ်ၼႆႉ ဢဝ်ၶဝ်ႈယၢပ်ႇ တေႃႉတၢင်ႇၶဝ်ႈယၢပ်ႇ ဢၼ်ၸွမ်းလႅၼ်လိၼ်ထႆးၵေႃႈ ထႆးပိူၼ်ႈၵူတ်ႇထတ်းႁၢဝ်ႈႁႅင်း။ မိူၼ်ၸိူင်ႉၼင်ႇ ဢၼ်ၸွမ်းလႅၼ်လိၼ်တီႈဢၼ်ဝႃႉယူႇလႄႈ ထႆးၶဝ်ဢမ်ႇၶႂ်ႈပၼ်ယူႇၼၼ်ႉၵေႃႈ ပေႃးဝႃႉၶဝ်ဢမ်ႇၵႄႈၼႃႈလႆႈၸိူင်ႉၼႆ သင်ဝႃႈ SSPP ၶဝ်ၶႂ်ႈ SSPP ၼႆႉ ၶၢမ်ႈၶူင်းမႃးလႆႈၵမ်းသိုဝ်ႈၵွၼ်ႇၶႃႈဢေႃႈ။ ပေႃးဝႃႈ SSPP ၶၢမ်ႈၶူင်းမႃးလႆႈၵမ်းသိုဝ်ႈ ပေႃးၼႆၸိုင် တၢင်းၽိတ်းၼၼ်ႉ တေၵႂႃႇလူင်းတီႈသိုၵ်းၶူဝ်းၶဵဝ်ဢေႃႈ။ ဝႃႉၼႆႉ လွတ်ႈတူဝ်ၵႂႃႇ ပေႃးသူဢမ်ႇႁူႉတီႈပွင်ႇမၼ်း။ ၵၢၼ်သိုၵ်းၵၢၼ်မိူင်း ဢၼ်ဝႃႈၼႆႉ မၼ်းလီလႆႈဝူၼ်ႉလႄႈ လႆႈၸဵၼ်းၸႃး ႁႄႉလၢတ်ႈတႄႉတႄႉၶႃႈ။ ပေႃးဝႃႈမၼ်းတေတုမ်ႉတိူဝ်ႉ ပေႃးၼႆ ႁဝ်းလူဝ်ႇလႆႈဝႄႈပႅတ်ႈ။ မိူဝ်ႈမၼ်းၸမ်ၵၼ်ယဝ်ႉ ၼင်ႇႁိုဝ်မၼ်းတေၸမ်ၵၼ်ထႅင်ႈ၊ မၼ်းၸမ်ၵၼ်ယဝ်ႉ ၸမ်ဢမ်ႇႁိုင်ၼႆ ၶိုၼ်းတႅၵ်ႇၵၼ်ၵႂႃႇၼၼ်ႉ ဢၼ်တေတၢႆၼၼ်ႉ မၼ်းဢမ်ႇၸႂ်ႈလုၵ်ႈလၢၼ်ၽႂ်၊ လုၵ်ႈလၢၼ်ပေႃႈမႄႈပီႈၼွင်ႉၵူၼ်းမိူင်းတႆးလၢႆလၢႆဢႃႈ။ ၶႃႈႁဝ်းတေလၢတ်ႈၼႄၼႃႈ။ လွင်ႈၼႆႉ သူဢမ်ႇလီႁဵတ်းမၢင်မဵဝ်း။ ၵူၼ်းဢွၵ်ႇၶၢဝ်ႇၼႆႉ မၼ်းလူဝ်ႇလႆႈမီးၸႂ်မႅတ်ႉတႃႇတြႃး၊ လူဝ်ႇလႆႈဝူၼ်ႉထိုင်တီႈငဝ်ႈ ဢဝ်ထိုင်တီႈပၢႆၼၼ်ႉ သူၸဝ်ႈၶိုၼ်းဝူၼ်ႉတူၺ်းလီလီ။ လွင်ႈတေတုမ်ႉတိူဝ်ႉ လွင်ႈမၼ်းတေႁဵတ်းၸိူင်ႉႁိုဝ် ႁဝ်းပဵၼ်ၵူၼ်းဢွၵ်ႇၶၢဝ်ႇၼိုင်ႈၵေႃႉၼႆႉ ႁဝ်းယႃႇႁႂ်ႈမၼ်းပဵၼ်ၽိူဝ်ႉၼႂ်းႁိူၼ်းၶႃႈၼႃႈ။ ဢၼ်ၼႆႉၵေႃႈ ယွၼ်းၽၢၵ်ႇထိုင်ဢိတ်းၼိုင်ႈၶႃႈ။ ၵေႃႈ ပိုတ်ႇဝၢႆႇၾၢႆႇၼွႆႉ။ ပိုတ်ႇလႆႈယင်။ มันไม่ขึ้นอะ อ๋อ ได้แล้ว ได้ ၶႃႈ ၼွမ်းၶႃႈၼေႃႈ ၼႅတ်ႉဢမ်ႇႁႅင်းၶႃႈ။ ပဵၼ်ၸိူင်ႉႁိုဝ်ၶႃႈ ပေႃးၶႃႈထွမ်ႇၶၢဝ်ႇထွမ်ႇငၢဝ်းၵႂႃႇၸိူင်ႉၼႆၼႆႉ မၢင်မဵဝ်းမဵဝ်းၵေႃႈ လီၸႂ်လႄႈၶႃႈၼေႃႈ၊ မၢင်မဵဝ်းမဵဝ်းၵေႃႈ လီလႆႈၾၢင်ႉ။ မၢင်မဵဝ်းမဵဝ်းၵေႃႈ ပဵၼ်ဢၼ်လီမႆႈၸႂ် တွၼ်ႈတႃႇၵူၼ်းမိူင်းႁဝ်းၶႃႈ။ ဢၼ်ၼႆႉၵေႃႈ တေၵဵပ်းဢဝ်ၶၢဝ်ႇငၢဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 27 2 လိူၼ် ပီ 2026 ၼၼ်ႉ မႃးတေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇဢိတ်းၶႃႈၼေႃႈ။ သိုၵ်းမၢၼ်ႈ ၶဝ်ႈလႆႈႁူင်းႁဵတ်းဢွၵ်ႇယႃႈမဝ်းၵမ် တီႈမိူင်းၵူၵ်း ၼႂ်းၸႄႈဝဵင်းမိူင်းသၢတ်ႇ။ ၼေႃႇႁၢၼ် ၶေႃႇမသျိၼ်ႇသိုၵ်းမၢၼ်ႈ ပိုၼ်ၽၢဝ်ႇဝႃႈ ၶဝ်ႈတီႉၺွပ်းလႆႈ ႁူင်းႁဵတ်းႁုင်ယႃႈမဝ်းၵမ် လႄႈ ယႃႈမဝ်းၵမ် ဢၼ်မီးတီႈႁိမ်းဝၢၼ်ႈလူင် ဢၼ်မီးၸဵင်ႇၸၢၼ်းဝၼ်းဢွၵ်ႇ မိူင်းၵူၵ်း ၸႄႈဝဵင်းမိူင်းသၢတ်ႇ ၸိုင်ႈတႆးပွတ်းဢွၵ်ႇ ၸိုင်ႈတႆးပွတ်းဢွၵ်ႇၼႆယဝ်ႉ။ ဢိင်ၼိူဝ် သိုၵ်းမၢၼ်ႈလႆႈၶၢဝ်ႇယႃႈမဝ်းၵမ်သေ မိူဝ်ႈၼႂ်းဝၼ်းထီႉ 24 လိူၼ်ၾႅပ်ႇဝႃႇရီႇ ယၢမ်းဝၢႆးဝၼ်း မွၵ်ႈ 2 မူင်းၼၼ်ႉ ၸုမ်းႁူမ်ႇလူမ်ႈ ၶေႃႇမသျိၼ်ႇသိုၵ်းမၢၼ်ႈ သွၵ်ႉတဝ်ထိူၼ်ႇ ၶဝ်ႈၵူတ်ႇထတ်းၽဵဝ်ႈႁူင်းယႃႈမဝ်းၵမ် ဢၼ်မီးတီႈတၢင်းၽၢႆႇႁွင်ႇ ဝၢၼ်ႈလူင်ၼၼ်ႉ မီးမွၵ်ႈ 8 လၵ်း ၸဵင်ႇၸၢၼ်းဝၼ်းဢွၵ်ႇ မိူင်းၵူၵ်း ၼၼ်ႉသေယဝ်ႉ သိမ်းယႃႈမႃႉ သိမ်းယႃႈမဝ်းၵမ် လႄႈ ႁူမ်ႈပႃးၶိူင်ႈၸႂ်ႉ ၶူဝ်းတိုဝ်း ဢၼ်ၵဵဝ်ႇၵပ်း ၵၢၼ်ၵဵဝ်ႇၶွင်ႈ ၼႂ်းၵၢၼ်ႁဵတ်းဢွၵ်ႇယႃႈမဝ်းၵမ် တင်းၼမ်တင်းလၢႆၼႆယဝ်ႉ။ ၶိူင်ႈၸႂ်ႉတိုဝ်း ဢၼ်သိမ်းလႆႈၼၼ်ႉ ပႃးၸဵမ် ယႃႈဢႆ ဢၼ်မီးမိၵ်ႈမၢႆ ၼိုင်ႈ ဢၼ်မီးမိၵ်ႈမၢႆဝႆႉ 100 တဝ်ႈ သွင်ၽႃႇလႂ် 50 တဝ်ႈ သီလေႃးတၢင်းၵိၼ် ဢၼ်တဝ်ႈယႂ်ႇ 18 တဝ်ႈ လႄႈ တဝ်ႈဢွၼ်ႇ 41 တဝ်ႈ တဝ်ႈယႃ ဢၼ်တိုၵ်ႉယူႇၼႂ်းၵၢၼ်ၵူတ်ႇထတ်း 500 တဝ်ႈ၊ ၼမ်ႉႁွမ် မိၵ်ႈမၢႆႁူဝ်လိင်း 15 ၽႃႇ၊ ၾွင်ၽိူၵ်ႇ ႁူၵ်းထူင်၊ ၼိုင်ႈထူင်လႂ် မွၵ်ႈၶိုင်ႈထူင် မွၵ်ႈၶိုင်ႈထူင်ၼၼ်ႉ ဢၼ်တိုၵ်ႉယူႇၼႂ်းၵၢၼ်ၵူတ်ႇထတ်းဝႆႉယူႇၼႆယဝ်ႉ။ ဢၼ်သိုၵ်းမၢၼ်ႈၶဝ်ႈလႆႈ ၶဝ်ႈၵႂႃႇသိမ်းလႆႈ ႁူင်းႁုင်ယႃႈမဝ်းၵမ်ၼၼ်ႉတႄႉ လႆႈထူပ်းႁၼ် ယႃႈလမ်သၢမ်ထူင်၊ ၵွၼ်ႈယႃႈၽိူၵ်ႇ ၼိုင်ႈၵွၼ်ႈ၊ ထူင်ဢၼ်သႂ်ႇဝႆႉၽွင်သီၶၢဝ် ဢၼ်မီးၼမ်ႉၼၵ်း ၼိုင်ႈထူင် 1 ၵီႇလူဝ်ႇၵရမ်ႇၼၼ်ႉ ၵဝ်ႈထူင်၊ ႁေႃႇယႃႈမႃႉ မိၵ်ႈမၢႆ WY ဢၼ်ဢဝ်သၵွတ်ႉတဵပ်ႉသီလိူင် ႁေႃႇဝႆႉ ၼိုင်ႈမတ်ႉ တေမီးမွၵ်ႈ 6000 မဵတ်ႉ တႃႇ 12 မတ်ႉ၊ ယႃႈမႃႉ ဢၼ်ပႃးဝႆႉ ဢၼ်ပႃးမၢႆ 99 ၼၼ်ႉ ၼိုင်ႈႁေႃႇလႂ် တေမီးမွၵ်ႈ 10000 မဵတ်ႉ 10 ႁေႃႇ 10 ႁေႃႇ မဵတ်ႉ ယႃႇမႃႉ WY ဢၼ်ဢမ်ႇပႆႇလႆႈသၢင်ႈႁေႃႇ မီးဝႆႉၼႂ်းထူင်ၸၢၼ်ႇ မွၵ်ႈၶိုင်ႈထူင်ၼၼ်ႉ တႃႇ 12 ထူင်လႄႈ ၽွင်းဢၼ်ႁဵတ်းဢွၵ်ႇယႃႈမႃႉၼၼ်ႉ သမ်ႉမီးတႃႇ 12 ထူင်၊ ၶိူင်ႈတွၵ်ႇမိၵ်ႈမၢႆ သွင်ၽၢတ်ႇ လႄႈ ၶိူင်ႈၶူဝ်းဢၼ်ၵဵဝ်ႇၶွင်ႈ ဢၼ်သႂ်ႇဝႆႉၼႂ်းဢႅပ်ႇ 14 ဢႅပ်ႇ၊ ၶိူင်ႈၸၢင်ႈၵီႇလူဝ်ႇ သၢမ်ဢၼ်၊ ၸၢၵ်ႈၾႆးလူင် ၼိုင်ႈလုၵ်ႈ၊ ၶိူင်ႈၸၢၵ်ႈၶူၼ်းယႃႈ သၢမ်လုၵ်ႈ၊ ထၢတ်ႈဢူပ်းႁႅင်ႈ တႃႇ 12 သုတ်ႉ ၸိူဝ်းၼႆႉ ၼႆယဝ်ႉ။ ၵေႃႇမသျိၼ်ႇသိုၵ်းမၢၼ်ႈ ပိုၼ်ၽၢဝ်ႇဝႃႈ ၶူဝ်းၶွင်ဢၼ်ယိုတ်းလႆႈ ဢၼ်ၸႂ်ႉၼႂ်းၵၢၼ်ႁဵတ်းဢွၵ်ႇယႃႈမဝ်းၵမ်ၼၼ်ႉ ၸုမ်းၽူႈလူင်ႉလႅၼ်ႇၶဝ် တေႁူမ်ႈၵၼ်ၵူတ်ႇထတ်းတူၺ်း လီလီသေ တေသူင်ႇပၼ်ၸဝ်ႈၼႃႈတီႈၸိူဝ်းၵဵဝ်ႇၶွင်ႈသေ တေဢဝ်ၾႆးၽဝ်ပႅတ်ႈသေယဝ်ႉ ၽူႈၸိူဝ်းဢၼ်ၶဝ်ႈပႃးၵဵဝ်ႇၶွင်ႈၼၼ်ႉ တေၵူတ်ႇထတ်းၸွမ်းပိူင်သေ တေဢဝ်လိူင်ႈၵႂႃႇႁႂ်ႈထိုင်တီႈသုတ်း ဝႃႈၼႆသေတႃႉ ၽွင်းသိုၵ်းမၢၼ်ႈၶဝ် ၽဵဝ်ႈသိမ်းႁူင်းႁုင်ယႃႈမဝ်းၵမ်ၼၼ်ႉတႄႉ ၵူၺ်းၵႃႈ ဢမ်ႇႁၼ်တီႉၺွပ်းလႆႈပႃး ၵူၼ်းႁဵတ်း ၵူၼ်းႁုင် ၽူႈၵဵဝ်ႇၶွင်ႈမၼ်းသေၵေႃႉ ၼႆယဝ်ႉ။ ၼႂ်းပိုၼ်ႉတီႈသိုၵ်းၶဝ် ၵႂႃႇၶဝ်ႈသွၵ်ႈၼၼ်ႉတႄႉ ၼွၵ်ႈသေသိုၵ်းမၢၼ်ႈယဝ်ႉ မီးၸုမ်းပျီႇသူႉၸိတ်ႉ ၸုမ်းသိုၵ်းဝႃႉ ၶဝ်ႈတူင်ႉၼိုင်ပၵ်းသဝ်းဝႆႉသေ တီႈယၢၼ်ၵႆၵၼ်တင်းမိူင်းၵူၵ်း မွၵ်ႈ 10 လၵ်းပၢႆၵူၺ်း ၼႆယဝ်ႉ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 27 2 လိူၼ် ပီ 2026 ၼၼ်ႉ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈၵႅမ်ႇ ဢဝ်မႃးတၢင်ႇလူင်းလၢႆဝၼ်းယဝ်ႉ ၵူၺ်းၵႃႈဝႃႈ ၶႃႈႁဝ်းဢမ်ႇမီးၶၢဝ်းယၢမ်းတၼ်းလႄႈ ဢဝ်လိုမ်းၵႂႃႇပႅတ်ႈၸိူင်ႉၼၼ်ၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ၶႃႈႁဝ်းၸၢႆးဝၼ်းၵေႃႈ တေၵဵပ်းဢဝ်ၶၢဝ်ႇ ငဝ်းလႅင်းႁုၼ်ႈမႂ်ႇလႄႈ ဢၼ်တီႈမၼ်းၶိုၵ်ႉတွၼ်းလႄႈ တေဢဝ်မႃးတၢင်ႇလူင်းၸိူင်ႉၼၼ်ၵူၺ်းၶႃႈၼေႃႈ။ ဢမ်ႇလႆႈဢဝ်ၵူႈဢၼ်ဢၼ်လႄႈ ယွၼ်းၶႂၢင်ႉ ၽူႈတႅမ်ႈတၢင်ႇၶၢဝ်ႇႁဝ်းၶႃႈ ၵူႈၵေႃႉၵေႃႉၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်တီႈၶႃႈဢဝ်မႃးတၢင်ႇလူင်းၼႆႉ မၼ်းတေမီးလွင်ႈတုမ်ႉတိူဝ်ႉႁႃႉ ဢၼ်သိုၵ်းမၢၼ်ႈၶဝ်ၵေႃႈ ၵႂႃႇၵူတ်ႇထတ်းလႄႈ ဢမ်ႇတီႉၺွပ်းလႆႈၵူၼ်းသေၵေႃႉၼၼ်ႉၼႆ မၼ်းပဵၼ်ၵႂႃႇလႆႈယူႇၶႃႈႁႃႉ။ ၵွပ်ႈပိူဝ်ႈၼၼ်လႄႈ ၼႂ်းသၢမ်ၸုမ်းၼႆႉ ပိူၼ်ႈလမ်ၼမ်ႉယၵ်ႉမိုဝ်းၵၼ် ပိူၼ်ႈဢမ်ႇမိူၼ်တႆးႁဝ်း ပိူၼ်ႈဢမ်ႇလႆႈဢဝ်တၢင်ႇလူင်းၼိူဝ်ၽဵတ်ႉၼိူဝ်လၢႆးသေ တႃႇတေဝႃႈ ၶဝ်ႈႁူမ်ႈဢုပ်ႇဢူဝ်းၵၼ်ၼႆ ၸိူင်ႉၼၼ်ၸိူင်ႉၼႆ ဢမ်ႇမီးၶႃႈ။ ၵွပ်ႈပိူဝ်ႈၼၼ်လႄႈ ၸုမ်းပျီႇသူႉၸိတ်ႉ ၸုမ်းသိုၵ်းဝႃႉ ၸုမ်းသိုၵ်းမၢၼ်ႈ မၼ်းပဵၼ်ဢၼ်လဵဝ်ၵၼ်မူတ်းယဝ်ႉ။ ပီႈၼွင်ႉၶဝ် ပွင်ႇၸႂ်တီႈၼႆႈ ဢၼ်တေႁဵတ်းႁႂ်ႈ RCSS လႄႈ SSPP ဢမ်ႇႁူမ်ႈၵၼ်လႆႈ တေမီးဝႃႉ မၢၼ်ႈ သွင်ၸုမ်းၼႆႉ တိုၼ်းတေဢမ်ႇၶႂ်ႈမၼ်းႁူမ်ႈၵၼ်လႆႈလႃးလႃးၶႃႈ။ RCSS လႄႈ SSPP ၼႆႉ ဢမ်ႇမီးဝၼ်းႁူမ်ႈၵၼ်လႆႈ ပေႃးသွင်ၸုမ်းၼႆႉ တိုၵ်ႉမီးယူႇပေႃးၼႆ။ ၵူၺ်းၵႃႈ ၵူၼ်းမိူင်းတႆးႁဝ်းၶႃႈၼၼ်ႉ ဢၼ်ဢမ်ႇပႆႇပွင်ႇၸႂ်ၼၼ်ႉ ၵိုတ်းထႅင်ႈတင်းၼမ်ၶႃႈ။ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။